မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၸဝ်ႈသြႃႇၶႃႈ ၵႂႃႇလႄႇပထယႃးလၢႆၼိုင်ႈၶႃႈၼေႃႈ။ ဢေႃႈ လႄႇပထယႃး ၸဝ်ႈသြႃႇၵေႃႈ လၢတ်ႈၸွမ်းၶႃႈ။ ၼၼ်ႉလႄႈ ႁၼ်ၼႃႈၸဝ်ႈသြႃႇၶႃႈ။ ပဵၼ်ၸႂ်ၶႃႈ မႃးၸိူင်ႉၼႆ။ ႁၼ်ၼႃႈၸဝ်ႈသြႃႇၶႃႈ။ ႁၼ်။ တိုၵ်ႉႁၼ်တၢင်းၼႃႈဢေႃႈ။ ဢေႃႈ တိုၵ်ႉ ႁၼ်တၢင်းၼႃႈ ႁၼ်တၢင်းၼႃႈ။ ဢေႃႈ ဢဝ်ၵူၼ်းၶူဝ်။ ဢၼ်ၼႆႉပဵၼ်ၶူဝ်ၸိုဝ်ႈၶုၼ်ႁေႃၶမ်းၶႃႈၼႃႇ။ ဢေႃႈ ၶူဝ်ၸိုဝ်ႈၶုၼ်ႁေႃၶမ်း ၸိုဝ်ႈၶုၼ်ႁေႃၶမ်းဝႃႈ ၽူႈမီးၽူၼ်ၼႃႇ ၸိုဝ်ႈဝႃႈ ၶူဝ်ၶုၼ်ႁေႃၶမ်းၶႃႈဝႃႈ။ ဢေႃႈ ၶဝ်ဝႃႈတႄႉ ႁဵတ်းၶူဝ်ၼႆႉ မၼ်းႁိုင်ၼႃႇလၢႆ မၼ်းၼၢၼ်းယဝ်ႉ မၼ်းယဝ်ႉလၢႆၼႆ ၸင်ႇဝႃႈ ယွၼ်ႉဢဝ်ၸိုဝ်ႈၶုၼ်ႁေႃၶမ်းမႃးသႂ်ႇၵေႃႈ ၸင်ႇယဝ်ႉၵႂႃႇလႆႈငၢႆႈငၢႆႈၼႆဝႃႈၼႆ။ ဢေႃႈ လႄႈၵေႃႈ သမ်ႉထႅင်ႈလွင်ႈၼိုင်ႈၵေႃႈ ပဵၼ်ပုၼ်ႈတႃႇယုၵ်ႉယွင်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁႂ်ႈၼႆ ၸူးႁဵတ်းၶူဝ်ၼႆႉ လူႇတၢၼ်းဝႆႉ ၸိုဝ်ႈၽူႈမီးၽူၼ်ၼႆ။ ဢေႃႈ ၶူဝ်ၽူႈမီးၽူၼ်။ ၶူဝ်ၼႆႉ ႁဵတ်းလိုၼ်းပိူၼ်ႈၼႃႇ ၼႂ်းၵုင်းထဵပ်ႈၼႆႉ ၶူဝ်တင်းလူင်လၢႆၼႆႉ ၼႆႉပဵၼ်ၶူဝ်ဢၼ်ႁဵတ်းလိုၼ်းသုတ်းပိူၼ်ႈၶႃႈ။ ဢၢႆႈဝၼ်းပၢၼ်ႇၶဝ်မႃးပေႃႉၼႆႉ ပဵၼ်တူၵ်းၼႆႉၼေႃႈ။ ဢေႃႈ ပဵၼ်တူၵ်း ၶူဝ်ၽႅၼ်။ ၶူဝ်ၽႅၼ်ၼႃႇ။ ဢေႃႈ ၼႂ်းမိူင်းၵွၵ်ႇၼႆႉ လႆႈမီးၸိုဝ်ႈမၼ်းၶႃႈၼႃႇ၊ ၼႂ်းၶူဝ်ၽႅၼ် ၽူႈမီးၽူၼ်း သၽၢၼ်းၽူႈမီးၽူၼ်းၼႃႇ မၼ်း ဢေႃႈ သၽၢၼ်းပွင်ႇဝႃႈၶူဝ်ၶႃႈၼႃႇ။ ဢေႃႈ ၶူဝ်လူင် မၼ်းလႆႈမီးၶူဝ်မိူင်းၵွၵ်ႇၼႆႉထႅင်ႈဢေႃႈ။ ဢေႃႈ သၽၢၼ်းၵုင်းထဵပ်ႈၼႆႉ ပေႃးဝႃႈၵႂႃႇ တၢင်းၼႃႈၼႆႉၶႃႈၼႃႇ ဢဝ်တႅမ်ႈဝႆႉၼႃႇ သၽၢၼ်း ၽူႈမီးၽူၼ်း။ ဢေႃႈ ၸႂ်ႈၶႃႈ ဢဝ်ဝႃႈ ပေႃးပိူၼ်ႈႁႂ်ႈဝႃႈ ၵႂႃႇႁႃ ၵႂႃႇတီႈၶူဝ်ၵုင်းထဵပ်ႈလူး ၵႂႃႇႁႃၶူဝ်မိူင်းၵွၵ်ႇလူးၼႆ တႄႉဝႃႈ ၶူဝ်ၸၵ်းၵႃႈၶူဝ်ယူႇၼႂ်းမိူင်းၵွၵ်ႇၼႆႉ ဢမ်ႇၸႂ်ႈၶႃႈၼႃႇ။ ဢေႃႈ ဢၼ်ၼႆႉမီးၸိုဝ်ႈမၼ်းၼေႃႈ။ ၶူဝ်ၼမ်ၶႃႈလူးၼေႃႈ။ ဢေႃႈ ၶူဝ်ၼမ်မီးလၢႆၸိုဝ်ႈလူး တႄႉဝႃႈ ယူႇၼႂ်းမိူင်းၵွၵ်ႇ ပဵၼ်ၶူဝ်ၶွင်မိူင်းၵွၵ်ႇၼႆ ဢမ်ႇၸႂ်ႈ။ ဢေႃႈ ႁၢင်ႈလီတႄႉ။ ဢၼ်ၼႆႉ ၶၢမ်ႈမႄႈၼမ်ႉ။ ၼႆႉဝႃႈ မႄႈၼမ်ႉယၢင်ႇၶႃႈ သြႃႇၶႃႈၼႃႇ။ ၼမ်ႉယၢင်ႇၶႃႈ။ ၸဝ်ႈသြႃႇ တေၵႂႃႇလႂ်မိူဝ်ႈၼႆႉၶႃႈ။ ၼမ်ႉၶႃႈ။ တေၵႂႃႇလႂ်ၶႃႈ မိူဝ်ႈၼႆႉ။ တေၵႂႃႇ ဢၢႆႈ ပထယႃး။ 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 ဢဝ်တၢင်းၼႃႈ။ မိူဝ်ႈၼႆႉ ၸဝ်ႈသြႃႇ ၸွင်ႇတေယဵပ်ႇၼမ်ႉပၢင်ႇလၢႆႇၶႃႈ မိူဝ်ႈၼႆႉ။ ယဵပ်ႇတူၺ်းၶႃႈ။ ယဵပ်ႇတူၺ်း။ ၼႆႉ မိူဝ်ႈၼႆႉ ႁဝ်းတေၵႂႃႇလဵၼ်ႈ ၵႂႃႇယဵပ်ႇၼမ်ႉပထယႃးၼႆၶႃႈၼေႃႈ။ ဢဝ်မႃးႁႃႉ ဢဝ်သိူဝ်ႈၶူဝ်းပိၼ်ႇမႃးဢဝ်ႁႃႉ ပီႈႁၢၼ်ၾႃႉ။ ၸဝ်ႈသြႃႇၶႃႈ။ ၸႂ်ႈတႃႇ ပီႈႁၢၼ်ၾႃႉၵေႃႈ ၶႃႈပႃး ၸဝ်ႈသြႃႇၵေႃႈ လူင်းလႆႈလႃႈ။ ၶႃႈလႆႈၶႃႈ ပႃးဝႆႉဢဝ်ၸုမ်ႇ ပႃးဝႆႉဢဝ်ၸုမ်ႇ ဢေႃႈ။ ဢူဝ်ႇၶေႇ ဢဝ်တေၵိုတ်းပၼ်ၼႂ်းၶိုင်ႈၸူဝ်ႈမူင်းဢႃႈ။ ဢူဝ်ႇၶေႇ ယႄႇ ယႄႇ ယႄႇ။ ၶိုင်ႈၸူဝ်ႈမူင်းၼႃႇ ပေႃးၶႃႈ။ ပေႃးၶႃႈပီႈ ပိူၼ်ႈဢႅပ်ႇတႄႉၼမ် ပျေႃႇတႄႉ။ ပေႃးလႆႈထႆႇၶႅပ်းႁၢင်ႈ ၸွမ်းၼႃႈၵေႃႈ ပျေႃႇၸႂ်။ ၸဝ်ႈသြႃႇလႄႈ ၸၢင်ႈလူင်းလႆႈယူႇၼႂ်းၵႃးႁႂ်ႈတူၺ်း။ လဵဝ်ပႆဢေႃႈ။ ဢေႃႈ ယူႇၾင်ၵေႃႈလႆႈဢေႃႈ တူၺ်းၼၼ်ႉၵေႃႈလႆႈ။ ဢေႃႈ ၸဝ်ႈသြႃႇၶႃႈ။ ၸဝ်ႈ မီးလၢႆး။ ၼႆႉပဵၼ်ပွင်ႇလူင်ႁဝ်း ပွင်ႇတႃႇသႅင်ၶိူဝ်း လႃႈသဵဝ်ႈၼႃႇ။ ၼႆႉၵေႃႈ ပႆၶဝ်ႈယၢမ်းတူဝ်တၼ်းႁေ သူင်ႇပၼ်ႁဝ်းၶႃႈ ဝႃႈလႆႈလႄႇထိုင်ပထယႃးၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢဝ်ၶႃႈ ဢဝ်တိုဝ်ႉတၢင်းလီလီႁေ သူင်ႇၸဝ်ႈသြႃႇႁဝ်း ႁူင်းယႃႁေ သူင်ႇၸဝ်ႈသြႃႇႁဝ်းၵႂႃႇလႄႇပထယႃးႁေၼႆၶႃႈၼေႃႈ။ ဢေႃႈၶႃႈ။ လႆႈမႃးလႄႇမိူင်းထႆး ပိူၼ်ႈမႃးလႄႇ ပိူၼ်ႈၵႂႃႇတီႈၶႃႈၼေႃႈ။ ႁဝ်းၵေႃႈလႆႈၵႂႃႇထိုင်ၶႃႈၵႂႃႇ။ ဢေႃႈ ၸႂ်ႈၶႃႈ။ ၵေႃႈ ၼႆႉပဵၼ်ပွၵ်ႈလူင်တၢႆးသၢၼ်ၾႃႉ။ ႁႄႇလူဝ်ႇ မႂ်ႇသုင်ၶႃႈ။ ၾႃႉၶႃႈၼႃႇ။ တေၵႂႃႇပထယႃးၶႃႈဢႃႈ။ ၵႂႃႇပထယႃးၶႃႈ။ ၵႂႃႇပထ ထယႃးၼႆႉ ၸႂ်ပဵၼ်ၸိူင်ႉႁိုဝ်ၶႃႈ။ ပျေႃႇၸႂ်ယူႇၶႃႈ ယွၼ်ႉပိူဝ်ႈပႆႇယၢမ်ႈ ပႆႇလႆႈယၢမ်ႈၽႅဝ်ပထယႃး။ ပေႃးပဵၼ်လႆႈၶႃႈ ၶႂ်ႈႁဵတ်းၵၢၼ်ပႆပထယႃးထႅင်ႈၵွၼ်ႇၼေႃႈ ၵႆႉၵႃႈဝႃႈ ဢမ်ႇၸၢင်ႈႁိုဝ်ၶႃႈ။ ဢေႃႈ ပဵၼ်သင်လႄႈ ၶႂ်ႈမႃးႁဵတ်းၵၢၼ်ပထယႃးၶႃႈၼေႃႈ။ ၶႂ်ႈလႆႈငိုၼ်း။ ဢေႃႈ ၸိူင်ႉၼၼ်ၶႃႈ။ ဢမ်ႇမီးငိုၼ်းၼႆ ၶႂ်ႈလႆႈငိုၼ်း။ ၶႂ်ႈလႆႈငိုၼ်းၼႆၶႃႈၼေႃႈ။ ဢေႃႈၶႃႈ။ ပေႃးၶႂ်ႈလႆႈငိုၼ်းၼႆ ႁဵတ်းၵၢၼ်တီႈပထယႃးၵေႃႈလႆႈၶႃႈ။ ၵႆႉၶႃႈဝႃႈ ၼႂ်းၸႂ်တိုၵ်ႉတင်ႈၼႆႉ ၶႂ်ႈယူႇ ၶႂ်ႈလႄႇပထယႃးႁႄႉ ၶႂ်ႈယူႇတီႈပထယႃးႁႄႉ ၶႂ်ႈယူႇဢဵၼ်းပၢင်ႇလၢႆႇၼႆဢေႃႈ ၼႂ်းၸႂ်လႆႈၶႃႈၼေႃႈ။ ဢေႃႈ ဢေႃႈၶႃႈ။ ဢၼ်ၼႆႉ ပွၵ်ႈဢဝ် ပီႈၸၢႆးပၢၼ် ပီႈၸၢႆးပၢၼ်ၼႃႇ ပီႈၸၢႆးပၢၼ် ၼႃႈၼွင်ႉလႃႈသဵဝ်ႈၼႃႇ မႃးၸွမ်းၸဝ်ႈသြႃႇၶႃႈ။ ဢဝ်ၸႂ်မႃးထႅမ်ၸွမ်းၸဝ်ႈသြႃႇၶႃႈ ၶွင်ၶႃႈယၢမ်းယႃႇတူဝ်ၼႃႇ။ ဢေႃႈၶႃႈ တေႃႈလဵဝ်တႄႉ တိုၵ်ႉၵႂႃႇၸွမ်းတၢင်းၼႆႉ ၵမ်းမႃး ၵေႃႈၶိုၼ်းထူပ်းၵၼ်ထႅင်ႈၼႆၶႃႈၼေႃႈ။ လူင်းယဵပ်ႇ ဢႃႈ လူင်းယဵပ်ႇၸွမ်းၸိူင်ႉၼၼ်။ ဢေႃႈ ၵမ်းၼႆႉ လႆႈထိုင်မႃး တႂ်ႈၼႃႇ လူင်းၸိူင်ႉၼႆလႆႈၶႃႈ။ ပၢင်လၢႆႇယဝ်ႉၶႃႈ။ ပေႃးတေပုင်ႇၼႆႉၶႃႈ။ ပၢင်လၢႆႇၵေႃႈၸႂ်ႈ ၵေႃႈၸႂ်ႈငၢၼ်း ပေႃးႁွတ်ႈၵေႃႈ ဝႅၼ်တူဝ်ၵမ်းလဵဝ်လႃႈ။ ၼႆႉၼႃႇ ႁႆႈၼႃႇ ဢဝ်လႄႈ ႁႆႈ ႁႆႈလႄႈ ႁႆႈ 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 ၵူၼ်းၼႆႉ မီးၼႃႇ ၼႆႉၼႃႇ။ ဢေႃႈၶႃႈ ထိုင်မႃးယဝ်ႉၼႆၶႃႈ။ ႁႄႇလူဝ်ႇ ပထယႃး။ ၵမ်းဢေႃႈ ၵမ်းဢေႃႈ ၵမ်းဢေႃႈ။ မႂ်ႇသုင်ၶႃႈ ၵမ်းၼႆႉ ႁွတ်ႈထိုင်မႃး ၽင်ႇပထယႃး ၼႆၶႃႈၼေႃႈ။ လဵၼ်ႈၼမ်ႉၸွမ်းၵၼ်ၶႃႈ။ လဵၼ်ႈၼမ်ႉၵၼ်ၼႆၶႃႈပီႈ။ လႆႈၶႃႈ ပၼ်လဵၼ်ႈၼႆႉ ဢဝ်ႁႂ်ႈလဵၼ်ႈၼႆႉ ၸိူင်ႉၼႆၼႆႉၼႃႇ မီး ရႅၵ်ႉၶွတ်ႉ ရႅၵ်ႉၶွတ်ႉၼႃႇၶႃႈ။ ဢေႃႈ ၼႆၶႃႈ။ လဵၼ်ႈမၼ်းၼမ်ႉ မၼ်းတေ ပဵၼ်ၼႆၶႃႈ ပဵၼ်ၼႆၵမ်းၼႃႇ ပဵၼ်ၼႆၶႃႈ ပဵၼ်ၼႆၵမ်းၼႃႇ။ သပၢႆး။ ၶႃႈ တေသဵဝ်ႈတႄႉ တၢင်းပိူၼ်ႈၶႃႈယဝ်ႉ။ ၼႆႉၶႃႈ ပဵၼ်ဝဵင်းပထယႃးၼႆၶႃႈၼေႃႈ။ ၼမ်ႉပၢင်ႇလၢႆႇပထယႃးၼႆၶႃႈ။ ၼႆႉၵေႃႈ ဢေႃႈၶႃႈ တေသဵဝ်ႈ ၸိူင်ႉၼႆၶႃႈ။ ဢေႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈ ဢေႃႈၶႃႈ ၼႆၶႃႈ ဢေႃႈ ၶဝ်ႈၵၼ်ၼႆၶႃႈ လုၵ်ႈသၢဝ်။ ပေႃးႁဝ်းတေတၢင်ႇၼႃႇ မၼ်းတေပဵၼ်ဢၼ်လႅင်လႅင်ၼႆၶႃႈ ထၢင်ႇငဝ်းဝီႇတီႇဢူဝ်ႇၼႆၶႃႈ။ ဢေႃႈ ၼႆၶႃႈ။ ဢေႃႈ ၵမ်း ၵမ်းၶႃႈ လုၵ်ႈသၢဝ်။ ၼႆႉၶႃႈ။ ဢေႃႈၶႃႈ လုၵ်ႈသၢဝ်ႁဝ်းမႃးလႄႇ ပၢင်ႇလၢႆႇ ပထယႃးၼႆၶႃႈၼေႃႈ မိူဝ်ႈၼႆႉ။ ၵေႃႈမႃး မၼ်းၸႂ်ႈတီႈပိူၼ်ႈလဵၼ်ႈၼမ်ႉၶႃႈၼေႃႈ။ ၸိူဝ်းၼႆႉ မၼ်းၸႂ်ႈတီႈပိူၼ်ႈလဵၼ်ႈၼမ်ႉ။ သင်ၶၸဝ်ႈၵေႃႈ ႁဝ်းဝႃႈမႃးတူၺ်းၼႆလႆႈဢေႃႈ၊ ဢမ်ႇၸႂ်ႈဝႃႈမႃးလဵၼ်ႈၼမ်ႉ၊ ဢမ်ႇၸႂ်ႈဝႃႈမႃးလႄႇဢဝ်တင်းၵျေႃႇၼႆ။ ဢၼ်ၼႆႉႁဝ်းဝႃႈ မႃးလႄႇလဵပ်ႈႁဵၼ်းတူၺ်းၼႆ ပၢင်ႇလၢႆႇမိူင်းထႆးပဵၼ်ႁိုဝ်ၼႆ ၸႂ်ႈဢေႃႈ ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ တီႈတႄႉၼႆႉ သင်ၶၸဝ်ႈၼႆႉ မႃးလႄႇၸိူဝ်းၼႆႉ မၼ်းလႅပ်ႈတႄႉ မၼ်းၵေႃႈဢမ်ႇလႅပ်ႈ၊ ၵူၺ်းၵႃႈဝႃႈ မၼ်း ႁဝ်းမႃးလႄႇ ႁဝ်းမႃးလႅပ်ႈႁဵၼ်းၼႆၶႃႈၼေႃႈ။ မႃးလဵပ်ႈႁဵၼ်း ဢၼ်ဢမ်ႇယၢမ်ႈမီး ဢမ်ႇယၢမ်ႈႁၼ်ၼႆ ႁဝ်းမႃးတူၺ်းလႆႈဢေႃႈ။ ႁဝ်းဢမ်ႇၸႂ်ႈဝႃႈ မႃးလႄႇတင်းၵျေႃႇမၼ်းၶႃႈၼေႃႈ။ ဢေႃႈ ၸႂ်ႈၶႃႈ ဢေႃႈၶႃႈ။ ၵေႃႈမႃးလႄႇလဵပ်ႈႁဵၼ်းၼႆၶႃႈၼေႃႈ။ ဢၼ်ၸဝ်ႈသၢဝ်ၶႃႈ မႃးလႄႇလဵပ်ႈႁဵၼ်းတူၺ်း ၼမ်ႉပၢင်ႇလၢႆႇ ပထယႃးၼႆၶႃႈ။ ဝဵင်းပထယႃးၼၼ်ႉၼႆၵေႃႈ ပဵၼ်လီသိူဝ်းလီမူၼ်ႈလီၵျေႃႇ။ ၵေႃႈလႄႈ ၸဝ်ႈသၢဝ် ပေႃးၶႂ်ႈလူင်းမႃးမူၼ်ႈၼႃႇ ၶႂ်ႈလူင်းမႃးမူၼ်ႈ ၼႆၶႃႈ။ ဢေႃႈ ၸဝ်ႈသၢဝ် ယိပ်းဢၼ်ၼႆႉၶႃႈၼေႃႈ၊ ယိပ်းပႃးဢၼ်ၼႆႉ။ ဢေႃႈ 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 ႁဵတ်းၸိူင်ႉၼၼ်ၶႃႈ။ ၼႆႉပဵၼ်တႃႈႁိူဝ်းၶႃႈ။ ဢၼ်ၼႆႉပဵၼ်တႃႈႁိူဝ်းၼႆၶႃႈၼေႃႈ။ တူၺ်းၵႂႃႇတၢင်းပုၼ်ႉၵေႃႈ သမ်ႉပေႃးသုတ်းသၢႆတႃၼႆၶႃႈၼေႃႈ။ ႁၼ်ၽင်ႇမၼ်းၶႃႈ တၢင်းပုၼ်ႉၶႃႈ။ ဝၢႆႇမႃးၼႆႉၶႃႈ ပဵၼ်သႂ်ႇၶႃႈၼႃႇ။ ဢေႃႈၶႃႈ။ ၸႂ်ႈၶႃႈ။ ဢေႃႈ။ ဝၢႆႇမႃးၼႆႉၶႃႈ။ ၸဝ်ႈသြႃႇ ၸဝ်ႈသြႃႇ ၶိုၼ်းပဵၼ်ၼိုင်ႈၵၢၼ်ၼႃႇမႃး။ လႆႈသဵင်ႈၵႃႈၶႃႈပီႈ။ ဢေႃႈၶႃႈ ၼႆႉပဵၼ်ၸဝ်ႈသြႃႇၶႃႈ။ ဢေႃႈ ၼႆႉပဵၼ်ၸဝ်ႈသြႃႇၶႃႈ ၼႆၶႃႈၼေႃႈ။ ဢေႃႈ ၸဝ်ႈသြႃႇ ယိပ်းသင်ႇၵၢၼ်းဝႆႉၶႃႈ ၸဝ်ႈသြႃႇ ၸဝ်ႈသြႃႇ ယိပ်းသင်ႇၵၢၼ်းဝႆႉ ၸိူင်ႉၼၼ်ၵႃႈ။ ဢေႃႈ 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 ႁဵတ်းၼၼ်ၼေႃႈ။ ဢေႃႈ။ ဢေႃႈ မၼ်းပိဝ်ၶႃႈ မႃးႁဵတ်းၸိူင်ႉၼၼ်ၼႃႇၶႃႈ။ ဢေႃႈၶႃႈ သူၸဝ်ႈ မႃးပျေႃႇဝႆႉတီႈ ပၢင်လၢႆး ပၢင်လၢႆးၼႃႇ။ ပၢင်လၢႆးၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈ သူၸဝ်ႈ ၸွင်ႇမီးတၢင်းသိူဝ်းၸႂ်ၶႃႈ။ ဢေႃႈ ပေႃးတၢင်းပဵၼ် သူၸဝ်ႈၵေႃႈ ပေႃးႁၢႆၵမ်းလဵဝ်ၶႃႈၼေႃႈ သူၸဝ်ႈ။ ဢေႃႈ တၢင်းပဵၼ်ႁၢႆမူတ်းယဝ်ႉၼႆၶႃႈ ၵမ်းၼႆႉၶႃႈၼႃႇ။ ဢေႃႈၶႃႈ ၼႆၶႃႈ သူၸဝ်ႈၵေႃႈ မႃးထိုင်တီႈပၢင်လၢႆး ပထယႃးၼႆႉယဝ်ႉၼႆၶႃႈ။ ၶႃႈ တၢင်းပၢင်လၢႆးၵေႃႈ ပဵၼ်ၶႅမ်ႉ လီမူၼ်ႈလီသိူဝ်း လီၵျေႃႇတႄႉတႄႉၶႃႈ။ ဢၼ်ၼႆႉၶႃႈ သူၸဝ်ႈ ဢဝ်ၶွၼ်ႇ သူၸဝ်ႈယိပ်း ၶွၼ်ႇၶႂႃယိပ်းၵေႃႈလႆႈၶႃႈ။ ၽၢႆႇၼႆႉ ယိပ်းႁၢင်ႈၵၢၼ်းဝႆႉၶႃႈ သူၸဝ်ႈ။ ၵေႃႈမႃး ဢေႃႈ မၼ်းတေပိဝ် ႁၢင်ႈၵၢၼ်းတေပိဝ်။ ဢေႃႈၶႃႈ မႃးလႄႇၸွမ်းၵၼ်ၶႃႈၼေႃႈ မႃးလႄႇၸွမ်းၵၼ်ၶႃႈ။ ၼႆႉပဵၼ်ပၢင်လၢႆး ပထယႃးၼႆၶႃႈ။ သင်ဝႃႈၶႂ်ႈဢၢပ်ႇၼမ်ႉၼႆၵေႃႈလႆႈၶႃႈဢေႃႈ။ ပေႃးပဵၼ်ၵူၼ်းႁိူၼ်းၶႃႈၼႃႇ ပေႃးပဵၼ်ၸဝ်ႈၶဝ်တႄႉ ဢမ်ႇလႆႈယဝ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ ပေႃးတၢင်ႇပွၵ်ႈမႃး ပေႃးၶႂ်ႈဢၢပ်ႇၼမ်ႉၼႆၵေႃႈ လႆႈလၢႆႈသေမႃးၼႆၶႃႈ။ ပီႈႁၢၼ်ၾႃႉ take photo here. You can take photo here. ဢေႃႈၶႃႈ ၼႆၶႃႈၼႃႇ ၼႆႉပဵၼ်လႅၼ်ပၢင်လၢႆးၼႆၶႃႈ။ ဢေႃႈၶႃႈ ၼႆၶႃႈ ၼႆၶႃႈ။ ဢေႃႈၶႃႈ ၵႂႃႇၶႃႈ ၵႂႃႇ။ ယႃႇပေပႃးၸၢမ်းၼႆ ၵမ်းၼၼ်ႉ ၽတ်ႉၶဝ်ႈၵႂႃႇၼႆ ႁိုဝ်ဝႃႈၼႆ။ ဢမ်ႇၸႂ်ႈၶႃႈ ၵႃႈၼၼ်ႉၵေႃႈလႆႈ ဢမ်ႇယၢင်ႈၶႃႈ။ ဢဝ်ၸဝ်ႈသြႃႇၵွၼ်ႇ ၼင်ႈၵႃႈၼၼ်ႉႁေ ထၢႆႇပၼ်ၶႅပ်းႁၢင်ႈၼႆၶႃႈ။ လႆႈ လႆႈ ၵႃႈၼႃႇ ယႃႇပေၶိုၼ်းၼႆၵေႃႈလႆႈ ဢေႃႈ ယႃႇပေပႃးၸၢမ်း။ ဢေႃႈ ၸိူင်ႉၼႆၶႃႈ။ ၸဝ်ႈသြႃႇ ၶိုၼ်းမႄးမႆႉထၢင်ႇၵၢၼ်းၼႆႉလီၶႃႈ။ ၸဝ်ႈသြႃႇ မႄးမႆႉထၢင်ႇၵၢၼ်းၼႆႉ ၵႂႃႇၼင်ႈၵၼ်လႄႈ ၼင်ႈၵၼ်ၵေႃႈလီ ၶႅမ်ႉလႄႈ ဢေႃႈ ၵႂႃႇၼင်ႈၵၼ်ၼၼ်ႉလႄႈ ပေႃးၶဝ် ပေႃးၶႅပ်းႁၢင်ႈ။ ဢေႃႈ ပီႈႁၢၼ်ၾႃႉ ဢေႃႈ ထၢႆႇ ထၢႆႇၶႅပ်းႁၢင်ႈဝႃႈ ထၢႆႇၶႅပ်းႁၢင်ႈၵႂႃႇတၢင်းၼႂ်းၼၼ်ႉၶႃႈ ထၢႆႇၶႅပ်းႁၢင်ႈၵႂႃႇတၢင်းၼႂ်း။ ဢေႃႈ ထၢႆႇၵၢင်ပုၼ်ႉၼေႃႈ ထၢႆႇၵၢင်ပုၼ်ႉ။ ထၢႆႇ ၼႂ်းဝၼ်းထၢႆႇၼႆႉ ဢၼ်ၼၼ်ႉၵေႃႈ ၶိုၼ်းထၢႆႇဢွၵ်ႇ ၼႆႉ။ ဢေႃႈ ၼႆၶႃႈ ၼႆႉ ၶိုၼ်ႈႁႅင်းဢႃႈ ၶႃႈ ပေႃးပၼ်ပဵၼ်ၼၼ်ႉယဝ်ႉ။ ၶႃႈ ၼႆႉပဵၼ်လုၵ်ႈသၢဝ်ၶႃႈၼေႃႈ။ ႁႂ်ႈပိူၼ်ႈတူၺ်းလႆႈၶႃႈ ၸိူင်ႉၼၼ် ၸဝ်ႈၶူးပိၼ်ႇႁႂ်ႈၼၼ်ႉၼၼ်ႉ တီႈတဵင်မၼ်း လူဝ်ႇႁဵတ်းၼႆၸႃႉၶႃႈ။ ၼၼ်ႉလႄႈ ၼၼ်ႉလႄႈ လႆႈဢႃႈ ၼၼ်ႉလႄႈ။ ဢေႃႈ လႆႈၼေႃႈ။ ၼႆႉ ၸဝ်ႈသြႃႇ ၼႆႉ ထၢႆႇၶႅပ်းႁၢင်ႈမၼ်း ၸဝ်ႈသြႃႇ။ တၢင်းၼႆႉၼႃႇ တၢင်း ပေႃးယိပ်းပႆၵမ်းၼႃႇ။ ၸဝ်ႈထၢႆႇၼၼ်ႉလႄႈ ၼႆႉ ၼႆႉ ၼႆႉ။ ယႃႇလႆႈဝႃႈ ၸဝ်ႈသြႃႇ လၢတ်ႈဝႃႈ သူင်ႇပိူၼ်ႈ။ 13 14 ပေႃးဝႃႈ 14 ၼႆႉ တူဝ်ၶိူင်ႈမိၼ်ၼႃႇ။ တေႁႂ်ႈၶဝ်မႃးတီႈလႃႈသဵဝ်ႈၶႃႈ။ ၼႆႉ ပၵ်းၶီႇၸိူင်ႉၼႆၵႃႈႁိုဝ်ၼႃႇ ပီႈၸိူင်ႉၼႆ။ ႁႃး။ ပၵ်းၶီႇၼႆႉ ပၼ်ၵႃႈႁိုဝ်။ ဢဝ် တေ 1,500 ဢေႃႈ။ ဢၢႆႈ 1,500 ၼႆႉ မၼ်းၶီႇဢႃႈ။ ထၢမ်ၼႆႉဢႃႈ မၼ်းမီးပဵၼ်ၼႃးတီႈဢႃႈ။ ဢေႃႈ ၼၼ်ႉၼႆႉ ပေႃးၸဝ်ႈႁၢင်ႈ ၸဝ်ႈၼႆႉၶႃႈၼေႃႈ။ ဢိူဝ်ႈ ဢူဝ်ႇၶေႇ ဢူဝ်ႇၶေႇ။ ၶႃႈ ပႄႉ လဵင်ႉပေႃႉၵၼ်။ တီႈၸူမ်းပျူဝ်း မီးလၢႆ မီးတီႈၸူမ်းပျူဝ်း မီး။ ႁႃး ယူႇတၢင်းၼိူဝ်ဢႃႈ။ မီးလၢႆၵူၼ်းၼေႃႈ။ ဢၢပ်ႇဢႃႈ ၸိူင်ႉၼႆဢၢပ်ႇ။ ဢၢပ်ႇ ပီႈၵမ်းၼႆႉ ထၢႆႇၵေႃႈ သူတ်းၵမ်းၼႆႉၵွၼ်ႇ။ ဢၢပ်ႇလႆႈ ဢၢပ်ႇလႆႈ ၵမ်း။ ဢေႃႈ။ ၸႂ်ႈဝႃႈ ၵႂႃႇလဵၼ်ႈၼမ်ႉ ၶမ်ႈတီႈႁိုဝ်လႃႇ မီးၵမ်း တေလႆႈၵႂႃႇတၢင်းၼမ်ႉထႅင်ႈဢေႈ။ တၢင်းၼမ်ႉထႅင်ႈဢေႈဢေႃႈ။ တၢင်းလႂ်ၵေႃႈ တၢင်းၼမ်ႉ တီႈတၢင်းၵူၼ်းႁႃႉ။ ၼႆႉၼႃႇ။ မၼ်းလဵၼ်ႈၼေႃႈ။ မၼ်းလဵၼ်ႈၵၼ်ၼႃႇ လဵၼ်ႈ။ มันไม่อยากเล่นด้วยอะ เราไม่เพื่อนไง เราเล่นคนเดียวก็ไม่สนุกหรอก လဵၼ်ႈ လဵၼ်ႈ။ ဢဝ်ပီႈထၢႆႇၶႅပ်းႁၢင်ႈမၼ်းဢဝ်ၵမ်း ဢဝ်သၢမ်ၵေႃႉ။ ထၢႆႇမၼ်းဢဝ် ၼႆႉ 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 ထၢႆႇမၼ်း။ ၸဝ်ႈၶူး။ ပိုတ်ႇဢႃႈ။ ဢဝ်လူင်းၵၼ်။ တူၺ်းၼႆႉၶႃႈ တူၺ်းၼႆႉၶႃႈ တူၺ်းၼႆႉၶႃႈ။ တူၺ်းၸႃႉ တွင်းပျေႃႇၵၼ်ၼႆႉ ၸႃႉ။ လႆႈ လႆႈ လႆႈ။ ပေႃးထၢင်ႇၼႆႉ ပေႃးဝႃႈ ၵႂႃႇၽႅဝ်မၢင်မၢၼ်ႈ တေဢဝ်တူၺ်းၸႃႉ ပေႃးတူၺ်းၸႃႉ ၵႂႃႇၵေႃႈ ႁဝ်းၵႂႃႇတီႈႁူၺ်ႈသၢင်ႇၶွင်ၵႂႃႇ။ ၼႆဝႃႈ မိူၼ်ၼႆၵေႃႈ ၶႃႈၵေႃႈတေၶႂ်ႈပေႃႉၵၼ်ၼႆၶႃႈ။ ဢေႃႈ ၵမ်းၶႃႈ ၵမ်းလင် တေၶိုၼ်းထူပ်းၺႃးၵၼ်ထႅင်ႈၵမ်းၶႃႈၼႃႈ။ ယွၼ်းထၢႆႇၶႅပ်းႁၢင်ႈၵမ်းၶႃႈ။ မႂ်ႇသုင်ၶႃႈ။ ၵမ်းတေၶိုၼ်းလၢႆႉပၼ်ထႅင်ႈၵမ်းၶႃႈၼေႃႈ။ ဢေႃႈၶႃႈ မႃးထႅင်ႈၵမ်းယဝ်ႉၶႃႈၼေႃႈ။ ထႅင်ႈၵမ်းယဝ်ႉၶႃႈ။ ၼႆႉပဵၼ်ပၢင်ႇလၢႆႇ ပထယႃးၼႆၶႃႈၼေႃႈ။ ပၢင်ႇလၢႆႇပထယႃးၼႆၶႃႈ။ ၼႆႉသင်ဝႃႈ ၶႂ်ႈမႃးလဵၼ်ႈၼမ်ႉၼႆၵေႃႈ တေလႆႈလဵၼ်ႈ တီႈၼႂ်းဢၼ်ပိူၼ်ႈ ယၢင်ႇၼၼ်ႉၵူၺ်းၼႆၶႃႈၼေႃႈ။ လႆႈလဵၼ်ႈတီႈၼႂ်း ပိူၼ်ႈမၵ်းမၼ်ႈၼႂ်းၼၼ်ႉၵူၺ်းၼႆၶႃႈ။ ပီႈႁၢၼ်ၾႃႉ မႃးထၢႆႇၶႅပ်းႁၢင်ႈၵမ်း ၶႃႈ။ ၼႂ်းၼမ်ႉၶုၼ်ၼႃႇ။ ဢေႃႈ ၼႂ်းယိပ်းပၼ်ၶွင်ၶႃႈ။ ဢေႃႈ။ ၶဝ်ႈမႃးဢဝ်ၼႆႉ ၸိူဝ်းၼႆႉတီႈလႂ်ၼႃႇ ၼႆႉလႄႈ။ မႃးလႄႈ မႃးဢဝ်ထလေးၸွမ်းၵၼ်ၶႃႈ။ ၶဝ်ႈတီႈလဵဝ်တီႈလႂ်မႃး။ ၶဝ်မီးဝႆႉၼႂ်းထလေး။ ဝႆႉတီႈၶႃႈၼႆႉၶႃႈ။ ဢဝ်ဢီႈသင် ၵွင်ႈမၼ်းၼႆႉ ၵွင်ႈမၼ်းၸမ်ၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉပဵၼ် ပၢင်ႇလၢႆႇပထယႃးၼႆႉၶႃႈၼေႃႈ။ ပီႈၼွင်ႉၶဝ် မႃးၸၢၵ်ႇတီႈမိူင်းထႆးၼႆႉၵေႃႈ မႃးယဵမ်ႈမိူင်းပၢင်ႇလၢႆႇၼႆႉၶႃႈၼေႃႈ။ ၵေႃႈ ၵၢၼ်မႃးလဵၼ်ႈပၢင်ႇလၢႆႇၼႆႉၼႆႉၵေႃႈ လႆႈမီးတၢင်းသိူဝ်းၸႂ်သေၵမ်း လႆႈမီးတၢင်းၵႆႉႁဵတ်းၸႂ်ၼႆႉၵေႃႈ ၶေႃသူး လႆႈၵႃႈ လႆႈၸႂ်ႁဝ်းၼႃႇ လႆႈဢဝ်ဝႆႉၸႂ် တၢင်းၼႃႈသေလႄႈ ယႃႇၼၼ်ႉ သိူဝ်းသိူဝ်းၼႆႉၶႃႈၼေႃႈ။ ၸႂ်မီးတၢင်းသိူဝ်းသိူဝ်း လႄႈ ပျေႃႇပျေႃႇ ၼႆၶႃႈၼေႃႈ။ သိူဝ်းသိူဝ်း ၼႂ်းၸၢတ်ႈပၢၼ်ႁဝ်းၼၼ်ႉၼႆႉ ႁဝ်းၵေႃႈ လႆႈပွႆႇၽႃႈပွႆႇပၢင်းပႅတ်ႈမႃးမူတ်းၼႆၶႃႈၼေႃႈ။ ၵေႃႈ ပီႈၼွင်ႉၶဝ် တင်းမိူင်းတႆးၼႆႉသင် ၵူႈတီႈၵူႈတၢင်းၼႆႉသင် မႃးၵိူတ်ႇတီႈ ပၢင်ႇလၢႆႇပထယႃးၼႆႉ ၼႆၵေႃႈ လႆႈမူၼ်ႈတေသိူဝ်း မီးတၢင်းသိူဝ်းၸႂ် ၼႆၶႃႈၼေႃႈ။ မီးတၢင်းသိူဝ်းၸႂ်ၼႆႉ ဢၼ်ၼႆႉၵေႃႈ ပေႃးမႃးထိုင်တီႈမိူင်းထႆးၼႆႉၵေႃႈ ၸဝ်ႈတေပၢင်ႇလၢႆႇ တီႈပထယႃးၼႆႉ သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ ၼႆႉပဵၼ်ပၢင်ႇလၢႆႇပထယႃးၼႆၶႃႈၼေႃႈ။ ဢေႃႈ ၽွင်းႁဝ်းၶႃႈ ဢွၼ်ႇၸဝ်ႈသြႃႇႁဝ်းၶႃႈ သုမၼ ဝတ်ႉသွၼ်ထမ်းတေႃးယ မႃးယႃႇတူဝ်တီႈမိူင်းထႆးၼႆႉသေ ၼႆၵေႃႈ ၸင်ႇလႆႈဢဝ်ၶၢဝ်းယၢမ်းတူဝ်ႈတၼ်းသေလႄႈ မႃးသူင်ႇၸဝ်ႈသြႃႇႁဝ်းၶႃႈ လႄႈ ဢၼ်ၼေႃႈ မႃးသူင်ႇ ၵေႃႈမီးတၢင်းၽိတ်းၸႂ်ၼေႃႈ ၼႆၶႃႈ ၵေႃႈမႃးၼႆၵေႃႈ တေလႆႈႁၼ် ပိူၼ်ႈတိုၵ်းလူင်သုင်သုင် ဢၼ်ပဵၼ်ႁူင်းလူသဝ်းလူင်သုင်သုင် ၼႆၶႃႈၼေႃႈ။ ၼႆၵေႃႈ ၸဝ်ႈသြႃႇႁဝ်းၶႃႈၼႆၵေႃႈ ပဵၼ်ဢၼ်လၢတ်ႈၵႂၢမ်း ပဵၼ်ဢၼ်လၢတ်ႈၵႂၢမ်းလႆႈမႃးလီလီယဝ်ႉ ၼႆၵေႃႈ လႆႈသေဝႃႈ လႆႈၽိတ်းထႅင်ႈတင်းၼမ်ယူႇ ၼႆၶႃႈ။ ဢၼ်ၼႆႉၵေႃႈ ႁူမ်ႁူမ်ၸူမ်းၸူမ်းၸွမ်း ဢၼ်ပဵၼ် ပီႈၼွင်ႉတၵႃႇၶဝ် ၵူႈတီႈၵူႈတၢင်း ဢၼ်လႆႈတူၺ်းလၢႆႉသုတ်းၼၼ်ႉၼႆၵေႃႈ ႁႂ်ႈမီးတၢင်းတူဝ်ၸႂ်ၵတ်းယဵၼ်သိူဝ်းသႃႇ မိူဝ်ႈၽွင်းႁၼ်ၶီႈၼမ်ႉပၢင်ႇလၢႆႇၼႆၶႃႈၼေႃႈ။ လႆႈဝႃႈ ဝဵင်းပထယႃးၼႆႉ ၼႆၵေႃႈ ပဵၼ်ဢၼ်တီႈလီမူၼ်ႈလီသိူဝ်း လီၵျေႃႇဝဵင်းၼိုင်ႈၼႆၶႃႈဢေႃႈ။ ၼႆၵေႃႈ တေႁၼ် ၼမ်ႉပၢင်ႇလၢႆႇ သင်ဝႃႈ မႃးၽႅဝ်ယဝ်ႉၼႆၵေႃႈ သင်ဝႃႈ ၶႂ်ႈလဵၼ်ႈၼမ်ႉ ၶႂ်ႈလူၺ်းၼမ်ႉၼႆၵေႃႈ လႆႈယူႇၼႆၶႃႈၼေႃႈ။ တၢင်း မၢင်သႅၼ် မၼ်းတေၵႂႃႇၼႂ်းၼႆႉၼႃႇ ၼႆႉ တီႈမၼ်းၶဵၼ်ဝႃႈ သိတီႇ ပထယႃး ၼႆႉ ဢၼ်ပိူၼ်ႈႁၢင်ႈႁႅၼ်းဝႆႉ ဢၼ်ပိူၼ်ႈႁၢင်ႈႁႅၼ်းဝႆႉၼၼ်ႉၼႃႇၵေႃႈ ပဵၼ်တီႈပိူၼ်ႈဢၢပ်ႇၼမ်ႉၶႃႈၼေႃႈ။ မႃးဢၢပ်ႇတၢင်းၼွၵ်ႈၼၼ်ႉ တေဢမ်ႇလႆႈၼႆၶႃႈ ယွၼ်ႉပိူဝ်ႈဝႃႈ ပၢင်ႇလၢႆႇၼႆႉ မၼ်းၵေႃႈတေလိုၵ်ႉၶဝ်ႈ လိုၵ်ႉၶဝ်ႈၵႂႃႇတိၵ်းတိၵ်းၼႆ ယွၼ်ႉပိူဝ်ႈၼၼ်လႄႈ ပေႃးမၼ်းၽင်ၽၢပ်ႇမႃး ပဵၼ်ၵမ်းပဵၼ်ၵမ်းၼႆၵေႃႈ မၼ်းၵေႃႈတေၸၼ်ႁဝ်းၶႃႈ ၶဝ်ႈၵႂႃႇတၢင်းၼႂ်းတိၵ်းတိၵ်းၼႆၵေႃႈ ယွၼ်ႉပိူဝ်ႈၸိူင်ႉၼၼ် ယွၼ်ႉပိူဝ်ႈၸိူင်ႉၼၼ်ယဝ်ႉလႄႈ တေလႆႈဢၢပ်ႇတီႈၼႂ်း ဢၼ်ပိူၼ်ႈမၵ်းမၼ်ႈဝႆႉၼႆႉၵူၺ်းၼႆၵေႃႈ ၼႆၶႃႈ။ ပီႈၸၢႆးႁၢၼ်ၽႃႉတႄႉ ၵေႃႈၵႂႃႇတၢင်းပုၼ်ႉၼႆၶႃႈၼေႃႈ၊ တေၵႂႃႇလဵၼ်ႈၼမ်ႉၼႆၶႃႈ၊ တေၵႂႃႇလဵၼ်ႈၼမ်ႉ။ တီႈၼႆႈၼႆႉ မၼ်းပဵၼ်တီႈတႃႈႁိူဝ်းၼႆၶႃႈၼေႃႈ၊ ပဵၼ်တီႈတႃႈႁိူဝ်းသေလႄႈ ပေႃးႁိူဝ်းမႃးၼိုင်ႈလမ်းၼိုင်ႈလမ်းၼႆ လႆႈဢဝ်ထေႃႇဢဝ်ၵႃး မႃးႁပ်ႉပၼ်ၸိူင်ႉၼႆယဝ်ႉၶႃႈ။ တီႈၼႆႈၼႆႉ ဢမ်ႇၸႂ်ႈတီႈပိူၼ်ႈမႃးလဵၼ်ႈ ဝႃႈၼႆသေတႃႉၵေႃႈ သင်ႇၶႃႇရႁၢၼ်းၸဝ်ႈၶဝ် ဢမ်ႇၸႂ်ႈတီႈသင်ႇၶႃႇရႁၢၼ်းၸဝ်ႈၶဝ် မႃးလဵၼ်ႈ ဝႃႈၼႆသေတႃႉၵေႃႈ မႃးလႄႇ မႃးဢႅဝ်ႇလႄႇ လဵပ်ႈႁဵၼ်းလႆႈယူႇၼႆၶႃႈ။ ပေႃးတူၺ်းၵႂႃႇတၢင်းပုၼ်ႉၼႆႉ တေလႆႈႁၼ်သၼ်လွႆၶႃႈၼေႃႈ။ ယဝ်ႉၵေႃႈ တၢင်းပုၼ်ႉ တေလႆႈမီးၶုၼ် ဢၼ်ၼၼ်ႉၵေႃႈ မီးၶုၼ် ၶုၼ်ၼႂ်းၵၢင်ၼမ်ႉဢွၼ်ႇဢၼ်ၼိုင်ႈၼႆၶႃႈ။ ပေႃးၶႂ်ႈၵႂႃႇတၢင်းပုၼ်ႉ ပေႃးၶႂ်ႈၵႂႃႇလႄႇတီႈၶုၼ်ၼၼ်ႉၼႆၵေႃႈ တေလႆႈၶီႇႁိူဝ်း ၶၢမ်ႈတၢင်းၼႂ်း လႆႈႁွတ်ႈၼႆၶႃႈ။ ဢေႃႈ ၼၼ်ႉၶႃႈ ပီႈၸၢႆးႁၢၼ်ၽႃႉ တေၵႂႃႇဢၢပ်ႇၼမ်ႉတၢင်းၼႂ်းၼၼ်ႉၶႃႈယဝ်ႉ။ ယွၼ်ႉပိူဝ်ႈဝႃႈ မၼ်းၸၢႆးၵေႃႈ ၶႂ်ႈမႃးႁွတ်ႈတီႈပထယႃးၼႆႉၼႃႇ ဢႃးလႃးလႄႈ ပေႃးဝႃႈမႃးႁွတ်ႈယဝ်ႉၼႆၵေႃႈ ၵႅၼ်ႇတူၵ်းၼမ်ႉၵမ်းလဵဝ်ၶႃႈ။ ဢေႃႈ ၼႆႉပဵၼ် ၸၢၵ်ႈဢၼ်ဢဝ်ႁိူဝ်း လႆႈၶိုၼ်ႈမႃး ၼႂ်းၾင်ႇ သဝ်းလူင် ဢၼ်မီးယူႇတီႈ ႁိမ်းၼမ်ႉပၢတ်ႉထယႃးၼႆႉ။ တီႈၼႆႈၼႆႉၵေႃႈ ပဵၼ်တီႈဢၼ် ၵူၼ်းမႃးလႄႇမႃးမူၼ်ႈ ၼႆၶႃႈၼေႃႈ။ တီႈဢၼ်ၵူၼ်းမႃးလႄႇမႃးမူၼ်ႈ မႃးဢၢပ်ႇၼမ်ႉ မိူဝ်ႈတၼ်းဝၼ်းၼႆႉၼႆႉ ယွၼ်ႉပိူဝ်ႈဝႃႈ မၼ်းတိုၵ်ႉၸဝ်ႉ တိုၵ်ႉပဵၼ်ၵၢင်ဝၼ်းလႄႈ တေဢမ်ႇပေႃးႁၼ် ၵူၼ်းမႃးဢၢပ်ႇၼမ်ႉ မႃးလႄႇမႃးမူၼ်ႈၵၼ် ၼႆၶႃႈၼေႃႈ။ ပေႃးဝႃႈ တၢင်းၶမ်ႈမႃးၼႆၵေႃႈ တေလႆႈႁၼ် ၵူၼ်းၵူႈတီႈၵူႈတၢင်း မႃးယူႇတီႈၼႂ်းဝဵင်းပၢတ်ႉထယႃးၼႆႉ ၼႆႉ တေမႃးဢၢပ်ႇၼမ်ႉတီႈၼႆႈၼႆၵေႃႈ မႃးလဵၼ်ႈၼမ်ႉတီႈၼႆႈၼႆၵေႃႈ တၢင်းပုၼ်ႉၵေႃႈ ပိူၼ်ႈႁဵတ်းဝႆႉ တွၼ်ႈတႃႇၵူၼ်းမႃးလဵၼ်ႈမႃးဢၢပ်ႇၼမ်ႉယူႇၼႆၵေႃႈ ဢေႃႈၶႃႈ ၼႆႉပဵၼ်သၢဝ်ၶႃႈ လႄႇမႃးယဝ်ႉၼႆၵေႃႈ သၢဝ်ၶႃႈ မႃးလိုဝ်ႈႁိူဝ်းဝႆႉတီႈၼႂ်းလူတ်ႉၼႆႉၼႆၵေႃႈ သၢဝ်ၶႃႈၵေႃႈ ယူႇလီၵိၼ်ဝၢၼ် မႃးယဝ်ႉၼႆၵေႃႈ ဢေႃႈၶႃႈ ဢၼ်ၼႆႉ သဝ်း ၼမ်ႉပဵင်း ပၢတ်ႉထယႃးၼႆႉ ပဵင်းဢၼ်ပိူၼ်ႈမႃးလႄႇမႃး ႁိုဝ်မႃးသေႃး ဢေႃႈ ၸဝ်ႈသၢဝ် မႂ်ႇသုင်ၶႃႈလႃႇ။ ဢေႃႈ ပဵၼ်ၵိူမ်းလႆႈၶႃႈၼေႃႈ။ ဢေႃႈ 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 ၶႃႈ။ လႄႈ ပေႃးပီႈၼွင်ႉၶဝ်မႃးၼႆၵေႃႈ တေလႆႈမႃး သင်ဝႃႈ ၶႂ်ႈၵိၼ်ၼမ်ႉမၢၵ်ႇပၢဝ်ႉၼႆၶႃႈၼေႃႈ၊ ၼမ်ႉမၢၵ်ႇႁုၼ်ၼႆၵေႃႈ လႆႈၼႆၵေႃႈ ၼႆၶႃႈ။ လႆႈႁၼ်ၼမ်ႉ လႆႈႁၼ်ႁွၼ်ၼမ်ႉပၢင်ႇလၢႆႇ။ ႁွၼ်ၼမ်ႉပၢင်ႇလၢႆႇၼႆႉၼႆႉ မၼ်းသမ်ႉၼႄဝႃႈၸိူင်ႉႁိုဝ်ၼႃႇ၊ မၼ်းၼႄဝႃႈ မၼ်းတေၼႄႁၢင်ႈၽၢင်ဝႃႈ တီႈၼႂ်းလေႃးၵႃႉၼႆႉ ဢီႈသင်ၵေႃႈ ဢမ်ႇမၼ်ႈၵိုမ်း၊ မၼ်းၵေႃႈတေၶၢႆႉၵႂႃႇၶၢႆႉမႃး မိူၼ်ၸိူင်ႉၼင်ႇ ႁွၼ်ၼမ်ႉပၢင်ႇလၢႆႇၼႆႉ ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်ၶိုၼ်ႈမႃး တွင်ႈထၢမ်တူၺ်း ၸဝ်ႈသြႃႇၶႃႈ လႆႈမႃးလႄႇၼမ်ႉပၢင်ႇလၢႆႇၼႆႉ မီးတၢင်းသိူဝ်းၸႂ်ၸိူင်ႉႁိုဝ်ၼႆၶႃႈၼေႃႈ။ ၸဝ်ႈၶႃႈၼႆႉၵေႃႈ လႄႇယဝ်ႉၼႆၵေႃႈ မႃးလိုဝ်ႈဝႆႉတီႈၼႂ်းလူတ်ႉၼႆၶႃႈၼေႃႈ။ မႂ်ႇသုင်ဝႆႈသႃၶႃႈ ၸဝ်ႈသြႃႇၶႃႈ။ မိူဝ်ႈၼႆႉ လႆႈမႃးလႄႇပၢင်ႇလၢႆႇ လႆႈမႃးႁၼ်ၼမ်ႉပၢင်ႇလၢႆႇၼႆႉ ၸွင်ႇမီးတၢင်းသိူဝ်းၸႂ်ၶႃႈ။ ဢေႃႈၶႃႈ။ ဢေႃႈၶႃႈ ၼႆႉၵေႃႈ တႃႇသြႃႇၵေႃႈ လၢတ်ႈလႆႈၵႂၢမ်းမႃး တင်းၼမ်တင်းလၢႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁူမ်ၸူမ်းၸွမ်း ၸွမ်းတႃႇသြႃႇႁဝ်း ၼင်ႇႁိုဝ်ပေႃးတေၸဵဝ်းၸိုၼ်ႈၸဵဝ်းၶႅၼ်းၼႆၵေႃႈ ႁဝ်းၶႃႈႁူမ်ယွၼ်းသူးပၼ်ယူႇၼႆၶႃႈ။ ၼမ်ႉပၢင်ႇလၢႆႇၼႆႉၵေႃႈ ၵေႃႈသႂ်သိူဝ်ႈႁိူင်းဝႆႉၶႃႈၼေႃႈ။ မႃးလႄႇမႃးယဵမ်ႈ ဝႆႉလွင်ႈတၢင်းတုၵ်ႉတၢင်းယၢပ်ႇ တီႈၼႂ်းၽဝၸၢတ်ႈပၢၼ်ၸဝ်ႈၵဝ်ႇသေလႄႈ မႃးလႄႇမႃးယဵမ်ႈ မီးတၢင်းသိူဝ်းၸႂ်ၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ တေၵိုတ်းၵႃႈၼႆႉဝႆႉၵွၼ်ႇ ၼႆၶႃႈၼေႃႈ။ သင်ဝႃႈ ႁဝ်းၶႃႈ တေယဝ်ႉၵႂႃႇ တေၶိုၼ်း ႁႂ်ႈပီႈၼွင်ႉႁဝ်းၶဝ် လႆႈႁၼ်ထိုင်ၵမ်းၼိုင်ႈ ၼႆၶႃႈၼေႃႈ။ မႂ်ႇသုင်ၶႃႈ။ ဝၢၼ်ႈတႃႇသြႃႇႁဝ်း မႃးလႄႇပထယႃးၼႆႉၵေႃႈ မႃးပထယႃး။ ယိပ်း ဢဝ် ပေႃးယဝ်ႉ ယိပ်း ဢဝ်ၼေႃႈ ဢေႃႈ မႃးတၢင်း ႁႄႇလူဝ်ႇ မႂ်ႇသုင်ၶႃႈ။ ၶႃႈတေမႃးတူၺ်း ဝိဝ်းတၢင်းႁၢင်ႈလီ မိူင်းတီႈပထယႃးၼႆႉၶႃႈဢေႃႈ။ တၢင်းတႃႇသြႃႇၶႃႈသေ မီးတၢင်းသိူဝ်းၸႂ်ၶႃႈ။ မီးၶႃႈဢေႃႈ၊ သိူဝ်းၸႂ်သေဢမ်ႇၵႃး ႁိူဝ်ႉၵေႃႈႁိူဝ်ႉၶႃႈ။ ตรงไหนอ่ะ ไม่มีพระสักองค์เลยอ่ะ ตรงไหน မၼ်းပဵၼ်တီႈၶုၼ်ႁေႃၶမ်းၵၼ်ၶႃႈၼႃႇ။ ဢိူဝ်ႈ တိုၵ်ႉၼႆႉဢႃႈဝႃႈ။ မႃးၽႅဝ် ဝဵင်းပထယႃး ပွၵ်ႈၵမ်းသွင်ၼႃႇၶႃႈၼေႃႈ။ မႃးၼႆႉၶႃႈ မႃးထၢႆႇၶႅပ်းႁၢင်ႈၼႆႉၵမ်း။ ၼႆႉပဵၼ်ၸႂ်ၶၢၼ် မၼ်းၵေႃႈၶႃႈ သၼေႃႈ။ ဢေႃႈ ယူႇၵႃႈၼၼ်ႉၶႃႈ။ ယူႇၼႆႉ။ ၼႆႉပဵၼ်ဝဵင်းပထယႃးၼႆႉၶႃႈ။ ဢဝ်မႃးၼႆႉ သင်ယူႇၼႆႉၶႃႈ ၶိုၼ်းထၢႆႇဝႆႉၵၼ်ၼႆႉ။ ဢူဝ်ႇၶေႇ။ ဢေႃႈၶႃႈ ၶႃႈ ယူႇတၢင်းၼႆႉသေ တူၺ်းလူင်းၵႂႃႇ။ သြႃႇဝႆႉမႃးၼႆႉၶႃႈ။ သြႃႇဝႆႉမႃးၼႆႉၶႃႈ။ သြႃႇဝႆႉမႃးၼႆႉ။ ဢေႃႈ ဝႆႉမႃးၼႆႉၶႃႈ။ ၵမ်ႈၽွင်ႈၸႂ်ႈၶႃႈ ၼႆႉတႄႉ။ ပေႃႈၶႅပ်းႁၢင်ႈဢႃႈ ပေႃႈၶႅပ်းႁၢင်ႈဢႃႈ သြႃႇ။ ၶႅပ်းႁၢင်ႈ ဢေႃႈ ပေႃႈၶႅပ်းႁၢင်ႈဢႃႈ။ ၵမ်ႈၽွင်ႈၼႃႈ။ ဢေႃႈ ၼၼ်ႉပဵၼ်သြႃႇၶႃႈ။ ၼိုင်ႈ သွင် သၢမ် ဢူဝ်ႇၶေႇ ၵမ်ႈၽွင်ႈၼေႃႈ။ ယုပ်ႈဢိတ်းၼိုင်ႈၶႃႈ ယုပ်ႈဢိတ်းၼိုင်ႈ ၼိုင်ႈ သွင် သၢမ် ထႅင်ႈၵမ်းၼိုင်ႈၶႃႈ။ ဢူဝ်ႇၶေႇၶႃႈ။ လႆႈဝႃႈၶႅမ်ႉ လႆႈဝႃႈ ပဵၼ်ယႃႈယႃတႃဢၼ်ၼိုင်ႈၼႆၶႃႈၼေႃႈ။ ဢေႃႈ ၼႂ်းႁိူၼ်းတိုၵ်းၼႆႉၶႃႈ သြႃႇ။ ဢၼ်ၼႆႉ ပိူၼ်ႈႁဵတ်းတၼ်းယဝ်ႉလႄႈ မၼ်းပိၵ်ႉပိဝ်မၼ်းၼႆလႄႈ ပိူၼ်ႈၶဵၼ်းယႃႈယႃၶဝ်ၼႆႉ သြႃႇၶႃႈ ၼႂ်းၸုမ်းၼႃႇ။ ၼႆႉၶႃႈ တၢင်းတႂ်ႈၼၼ်ႉၵေႃႈ လီလႆႈၶႃႈ တၢင်းတႂ်ႈၼၼ်ႉၵေႃႈ။ တၢင်းတႂ်ႈၶႃႈၸဝ်ႈ။ ပႆၵႂႃႇတၢင်းၼၼ်ႉလႆႈၶႃႈ။ ၼႆႉ ၵူၼ်းၼမ်လၢႆၸဝ်ႈၼေႃႈ။ ဢေႃႈ မၼ်းတေပႆၵၼ်လႆႈပုၼ်ႉလႃႇၸဝ်ႈ လူဝ်ႇၶီႇၵႃးၵၼ်ပုၼ်ႉၵႄႈၼေႃႈ။ ၸႂ်ႈဢႃႈ။ ၼႆႉ ႁၢင်ႈလီၼႃႇ ၸဝ်ႈၼေႃႈ။ اون نوشته هم ما آدم دیدیم پشتشون بود. نمی‌دونم از کدوم طرف. حالا بهت می‌گم. اصلاً ما هنوز اونجا نرفتیم، می‌دونستی؟ چی؟ یه قسمت دیگه. یه جاده دیگه. ဢေႃႈၶႃႈ မႂ်ႇသုင်ၶႃႈ။ ၼႆႉပဵၼ်ဝဵင်းပၢတ်ႉထယႃးၼႆႉၶႃႈၼေႃႈ။ လုၵ်ႉတီႈလွႆ လွႆၽြႃးလူင်ၼႆႉသေလႄႈ တူၺ်းလူင်းၵႂႃႇ လႆႈၶဝ်ႈ လႆႈႁၼ်ဝဵင်းပၢတ်ႉထယႃး ပၢတ်ႉထယႃး မိူင်းၸိုင်ႈထႆးၼႆႉၶႃႈ။ ဝဵင်းၼႆႉပဵၼ်ဝဵင်း ဢၼ်ႁၢင်ႈလီတႃႇဢၼ်ၼိုင်ႈၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်မႃးၽႅဝ်တီႈမိူင်းထႆးၼႆႉၵေႃႈ မႃးဢႅဝ်ႇလႄႇၼႆၼႆၶႃႈၼေႃႈ။ ယႃႇလီမူၼ်ႈလီပျေႃႇတႄႉတႄႉၼႆၶႃႈ။ ၵူၼ်းမႃးၶႃႈၼႆႉ ပီႈၸၢႆးႁၢၼ်ၽႃႉ။ ၼႆႉၵေႃႈ ပွၵ်ႈၸၢႆးသႅင်ၶိူဝ်းႁဝ်းၶႃႈၼႆႉၵေႃႈ ဝႆႉၶဝ်ႈယၢမ်းတူဝ်တူဝ်တၼ်းတၼ်းသေလႄႈ မႃးသူင်ႇႁဝ်းၶႃႈ ပေႃးလႆႈလႄႇ လႆႈႁၼ်ဝဵင်းပၢတ်ႉထယႃးၼႆၶႃႈၼေႃႈ။ ၼႆႉၵေႃႈ ယိၼ်းႁူမ်ႁူမ်ၸူမ်းၸူမ်း ပွၵ်ႈပီႈၸၢႆးသႅင်ၶိူဝ်းၶဝ် တၢင်းႁိူၼ်းတၢင်းယေး တႄႉတႄႉဝႃႈဝႃႈၶႃႈ။ တၢင်းပုၼ်ႉတႄႉၵေႃႈ လႅတ်ႇမႆႈဢႃႈၼႆၶႃႈၼေႃႈ။ တၢင်းၼႂ်းတႄႉ ၽူၼ်ပေႃးမႃးဢႃႈၼႆၶႃႈ။ ၽူၼ်မႃးဢေႃႈ ပီႈၸၢႆးႁၢၼ်ၽႃႉ ၽူၼ်မႃး။ ၽူၼ်မႃးဢေႃႈ။ ဢေႃႈ။ هر چی راه می‌رفتیم، مغازه و هتل و این چیزا بود. ၵၢင်ႉၸွင်ႈမၼ်းၸဝ်ႈ သြႃႇ မီးလၢႆၸွင်ႈ။ ၸွင်ႈမီးၼၼ်ႉၼႃႇ။ ဢေႃႈ။ တီႈၼၼ်ႈၼႃႇၶႃႈ။ လႆႈၸႃႉ။ ဢေႃႈ လႆႈၵႂႃႇၼၼ်ႉ။ ပျေႃႇၶႃႈၼႄႇ ပျေႃႇၶႃႈၼေႃႈ ႁိူဝ်း ၸွင်ႇႁိူဝ်းၶႃႈၼႄႇ ႁိူဝ်း ဢေႃႈၶႃႈ မိူဝ်ႈၼႆႉ ၸဝ်ႈသြႃႇ မီးၵႃႈလႂ်ၶႃႈ တေႃႈလဵဝ်။ မီးပၢတ်ႉထယႃး မီးပၢတ်ႉထယႃးၶႃႈၼေႃႈ။ မီးပၢင် မႃး ၵႃႈလႂ်ၶႃႈၵေႃႈ ပၢင်ႇလၢႆႇ ဢေႃႈၶႃႈ ပၢတ်ႉထယႃး ပၢင်ႇလၢႆႇၼႆၶႃႈၼေႃႈ။ ဢေႃႈၶႃႈ။ ၼႆႉၶႃႈ။ ဢေႃႈၶႃႈ ၼႆႉပဵၼ်ၸဝ်ႈသြႃႇႁဝ်းၶႃႈၼႆၶႃႈၼေႃႈ။ ၼႆႉပဵၼ်ပွၵ်ႈႁဝ်းၶႃႈ ပွၵ်ႈပီႈၸၢႆးသႅင်ၶိူဝ်းၼႆၶႃႈၼေႃႈ။ ပွၵ်ႈပီႈၸၢႆးသႅင်ၶိူဝ်း လႃႈသဵဝ်ႈၼႆႉၵေႃႈ ဝႆႉၶၢဝ်းယၢမ်းတူဝ်တၼ်းသေလႄႈ မႃးသူင်ႇဢဝ်ၵုသူဝ်ႇ ႁႂ်ႈႁဝ်းၶႃႈ ပေႃးလႆႈမႃးၽႅဝ်တီႈဝဵင်းပၢတ်ႉထယႃးၼႆႉၼႆၶႃႈဢေႃႈ။ ဢေႃႈ ၼႆႉပဵၼ်ၸဝ်ႈသြႃႇႁဝ်းၶႃႈလႄႈ ပွၵ်ႈၶွင်ပီႈၸၢႆးသႅင်ၶိူဝ်းၼႆၶႃႈ။ ဢေႃႈ ၼႆၶႃႈ။ คนดูเยอะมากเลยอะ หลวงพี่ คนดูเยอะมากเลยอะ สามกล้อง ไม่ 10 กว่าแล้วพี่ ဢေႃႈၶႃႈ ၼႆၶႃႈ။ อย่าลืมกดไลค์ อย่าลืมกด อย่าลืม กดไลค์ กดแชร์ ด้วยครับ ขอบคุณด้วยครับ ယႃႇလိုမ်းၵူတ်းလၢႆႉ ယႃႇလိုမ်းၵူတ်းသျႄးၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်ၸဝ်ႈသြႃႇၶႃႈ ၽတၼ်ႇတသုမၼ ဝတ်ႉသွၼ်ထမ်း တေႃးယႃႉ ပွၵ်ႉ 10 ဝဵင်းလႃႈသဵဝ်ႈၼႆၶႃႈ။ ဢၼ်မႃးၼႄႁူင်းယႃ တီႈၼႂ်းမိူင်းထႆးၼႆႉၼႆၶႃႈ။ မိူဝ်ႈၼႆႉၵေႃႈ ၶဝ်ႈယၢမ်းတူဝ်တၼ်းၼၼ်ႉလႄႈ ပွၵ်ႈႁဝ်း ပီႈၸၢႆးသႅင်ၶိူဝ်းၵေႃႈ မႃးဢွၼ်ႁဝ်းၶႃႈ လႄႈတင်းၸဝ်ႈသြႃႇႁဝ်း မႃးလႄႇဝဵင်းပၢတ်ႉထယႃးၼႆၶႃႈ။ ပေႃးမႃးပၢတ်ႉထယႃး ထိုင်တီႈၼႆႈ ပိူၼ်ႈႁွင်ႉဝႃႈ မႃးပၢတ်ႉထယႃးၶႃႈဝႃႈၼႆ။ ဢေႃႈၶႃႈ တိုၼ်းလူဝ်ႇလႆႈထိုင်ဢေႃႈၶႃႈၼေႃႈ။ ဢေႃႈ တၢင်းပူၼ်ႉမၼ်းႁၢင်ႈလီၶႃႈ တၢင်းပူၼ်ႉမၼ်းႁၢင်ႈလီ။ ဢေႃႈ ဢေႃႈ ၸႂ်ႈၶႃႈ။ တၢင်းပူၼ်ႉပဵၼ်ဢၼ်ႁၢင်ႈလီတႄႉတႄႉၶႃႈ။ ယိၼ်းၵေႃႈယိၼ်းၸူမ်းတႄႉတႄႉဝႃႈဝႃႈၶႃႈ ပွၵ်ႈႁဝ်းၶႃႈ။ တီႈပွၵ်ႈႁဝ်းဝႆႉ ၶၢဝ်းယၢမ်းတူဝ်တၼ်းႁေ မႃးသူင်ႇႁဝ်းၶႃႈ ႁႂ်ႈပေႃးလႆႈႁၼ် ဝဵင်းတၢင်းႁၢင်ႈလီ ၼမ်ႉပၢင်ႇလၢႆႇ တၢင်းႁၢင်ႈလီ ဝဵင်းပၢတ်ႉထယႃးၼႆၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ။ ၶႃႈ ၵၼ်းလုၵ်ႉမိူင်းတႆးပိူၼ်ႈမႃးၼေႃႈ။ ဢေႃႈ ၸႂ်ႈၶႃႈ ၵၼ်းလုၵ်ႉမိူင်းတႆးပိူၼ်ႈမႃးၶႃႈ။ ဢေႃႈ ၼင်ႇႁိုဝ် ပေႃးဝႃႈမီးပွၵ်ႈလူင်ႁဝ်းမႃးသူင်ႇႁဝ်းၼႆၵေႃႈ ႁဝ်းၶႃႈမႃးၽႅဝ်လႆႈၼႆၶႃႈၼေႃႈ။ ၸူမ်းတႄႉတႄႉဝႃႈၶႃႈ။ ၶႃႈ တေဢွၼ်ၵႂႃႇတီႈဝတ်ႉၸိတ်ႉတၽဝၼ်းၶႃႈ။ ဢေႃႈ ဝတ်ႉၸိတ်ႉတၽဝၼ်း လုၵ်ႉတီႈၼႆႈၵႂႃႇ တိုၵ်ႉၵႆယူႇၶႃႈၼေႃႈ။ ဢေႃႈ ပွၵ်ႈႁဝ်းၶႃႈ ၶိုင်ႈၸူဝ်ႈမူင်းၶႃႈ ၵေႃႈလူတ်ႉတိတ်းဢႃႈ။ ဢေႃႈ ဢေႃႈ ၶႃႈ ၶႃႈ။ တီႈတႆးႁဝ်း ၵႆႉၵႂႃႇလူႇၵႂႃႇတၢၼ်း ပေႃးၼႂ်းမိူင်းၽတ်ႉထယႃးၼႆႉ တေၵႂႃႇလူႇၵႂႃႇတၢၼ်း တေပူၼ်ႉမီးသင်ႇၶတႆးႁဝ်းဝႆႉ မီးၸဝ်ႈမိူင်းပၼ်ႇ ၸဝ်ႈၶူးမိူင်းပၼ်ႇၶဝ်ယူႇဝႆႉၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ တႆးႁဝ်းၵေႃႈ ၵႆႉၵႂႃႇလူႇၵႂႃႇတၢၼ်း ၵႂႃႇႁဵတ်းပွႆးသၢင်ႇလွင်း ၵႂႃႇၵိၼ်ၵႂႃႇလူႇတီႈပုၼ်ႉၼေႃႈ။ ဢေႃႈၶႃႈ ဢေႃႈ လႆႈဝႃႈၶႅမ်ႉတႄႉတႄႉၶႃႈ ပုၼ်ႉၼႆႉၼေႃႈ။ ဢေႃႈၶႃႈ ၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ပုၼ်ႉၼႆႉ ႁဝ်းၶႃႈ ၶိုၼ်းသိုပ်ႇၶဝ်ႈတၢင်းၵႂႃႇၼႆၶႃႈၼေႃႈ။ ၼင်ႇႁိုဝ် ႁဝ်းၶႃႈ ပေႃးလႆႈလႄႇ ပေႃးၸီႉပေႃးၸွတ်ႇၼၼ်ႉၼႆၶႃႈၼေႃႈ။ ၼႆႉပဵၼ်ဝဵင်းပထယႃးၼႆၶႃႈ။ ႁဝ်းလႆႈမႃးၽႅဝ်ပွၵ်ႈၵမ်းသွင်ၼႆယဝ်ႉၼႆၶႃႈ။ ၼႆႉပဵၼ်ပီႈၸၢႆးႁၢၼ်ၽႃႉၼႆၶႃႈၼေႃႈ။ ၼႆႉပဵၼ်ပီႈၸၢႆး ၸိုဝ်ႈဝႃႈႁိုဝ်ၶႃႈ။ ဢေႃႈ ၸိုဝ်ႈၸၢႆးတီႇၶႃႈ။ ဢေႃႈ ယူႇတီႈလႂ်ၶႃႈၼေႃႈ မိူင်းတႆးႁဝ်းၶႃႈ။ ဢေႃႈ ယူႇမိူင်းသၢတ်ႇၶႃႈ။ ဢေႃႈၶႃႈ မႃးယူႇမိူင်းထႆးၼႆႉ လၢႆလၢႆပီယဝ်ႉၼႆၶႃႈၼေႃႈ။ ဢေႃႈ မိူင်းထႆးလႆႈပရမၢၼ်း 10 ပီၶႃႈ။ ဢေႃႈ လႆႈဝႃႈပဵၼ်ၵူၼ်းထႆးၵႂႃႇၶႃႈၼေႃႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ ပီႈၸၢႆးႁၢၼ်ၽႃႉ။ ၶႃႈ မႂ်ႇသုင်ၶႃႈ။ ဢေႃႈ မိူဝ်ႈၼႆႉလႆႈမႃးဢႅဝ်ႇဝဵင်းပထယႃးၼႆႉ ပဵၼ်ႁိုဝ်ၽွင်ႈၶႃႈ။ မူၼ်ႈၸႂ်သေၶႃႈ။ ဢေႃႈ ၼႂ်းၸၢတ်ႈပၢၼ်ၶႃႈၵေႃႈ တေလႆႈမႃးယဵပ်ႇၶၢင်ႈ တေမႃးယဵပ်ႇ ၼင်ႇၼႆ ပထယႃးၼႆႉ တေပဵၼ်မိူၼ်ၼႆၶႃႈ။ ဢေႃႈ။ ဢေႃႈ မီးတၢင်းၸူမ်းသိူဝ်းၸႂ်ထူၼ်ႈၼေႃႈၶႃႈၼေႃႈ။ ၸူမ်းသိူဝ်း မီးတီႈဝႃႈယဝ်ႉၶႃႈ။ ဢေႃႈ ၶႃႈ ၶႃႈ သမ်ႉပေႃးဢမ်ႇၶႂ်ႈၶိုၼ်းပွၵ်ႈမိူဝ်းမိူင်းတႆးၶိုၼ်းၼေႃႈၶႃႈ။ ယဝ်ႉ ၶႃႈ ပဵၼ်ၸိူင်ႉႁိုဝ် ၵႃႈလႆႈၶႅမ်ႉသေဢမ်ႇၵႃးၵေႃႈ ၵႃႈလႆႈၶႅမ်ႉၵေႃႈယဝ်ႉ တၢင်းႁၢင်ႈလီတႄႉ မၼ်းၵေႃႈပဵၼ်မိူင်းတႆးႁဝ်းၼႆၶႃႈၼေႃႈ။ ဢေႃႈ ၶႃႈ။ မိူင်းၶႃႈ မိူင်းတႆးႁဝ်း လႆႈၶႅမ်ႉလီသုတ်းၶႃႈ။ ဢေႃႈ ၶႃႈ ဢေႃႈ ၶႃႈ ဢေႃႈ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈ တေၶိုၼ်းသိုပ်ႇၶၢဝ်းတၢင်းၵႂႃႇၼႆၶႃႈၼေႃႈ။ ၶၢဝ်းတၢင်းၵႂႃႇထႅင်ႈ တၢင်ႇတီႈၼႆၶႃႈ။ သိုပ်ႇၶၢဝ်းတၢင်းၵႂႃႇထႅင်ႈၼႆၶႃႈၼေႃႈ။ ပေႃးၵႂႃႇထႅင်ႈတၢင်းၼႃႈၼႆႉ ၼႆသမ်ႉတေလႆႈႁၼ် ၵွင်းမူး ၵျွင်းၽြႃးၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ပီႈၸၢႆးႁၢၼ်ၽႃႉႁဝ်း လႆႈလႄႇ လႆႈဢၢပ်ႇၼမ်ႉၼႆ မီးတၢင်းသိူဝ်းၸႂ်ထူၼ်ႈၼႃႇၶႃႈယဝ်ႉ။ မိူဝ်ႈၼႆႉၶႃႈ ၵေႃႈမႃးဢၢပ်ႇၼမ်ႉပၢင်ႇလၢႆႇ တီႈပထယႃးၶႃႈ မိူဝ်ႈၼႆႉၶႃႈ။ ဢေႃႈ လဝ်ႈၵေႃႈလဝ်ႈမႃးၶႃႈၼေႃႈ။ ၼႆၶႃႈၼႃႇ လဝ်ႈ လဝ်ႈတူၺ်းၼႆၶႃႈ လဝ်ႈထိင်းဝႆႉၶႃႈၼႆ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢၢၼ်ႇၸၢင်ႈၼႃႇ။ ပီႈၸၢႆးတီႈႁဝ်းၶႃႈလူး ၸင်ႇလႆႈဢၢပ်ႇၼမ်ႉၶႃႈ မိူဝ်ႈၵႆႈၼၼ်ႉ။ လဵၼ်ႈၶႃႈ ၵူၼ်းလမ်။ ဢေႃႈ ၵူၼ်းလမ်ၼႆၶႃႈၼေႃႈ။ ၵူၼ်းလမ်မႃးၶႃႈ။ မဵဝ်းလမ်လမ်ၶႃႈ မဵဝ်းၶၢဝ်ၶၢဝ်ၶႃႈ ယူႇၼႂ်းၼမ်ႉ ပႃလမ်ယူႇၼႂ်းၼမ်ႉၶၢဝ်ၶႃႈ ၼူၵ်ႉယၢင်းယူႇၼႂ်းတွင်ႉၾႃႉလမ်ၶႃႈ။ ဢေႃႈ ဢေႃႈ ၼေႃႈ ဢေႃႈ ၸႂ်ႈၶႃႈ။ ၼႆၵေႃႈ ႁဝ်းၶႃႈတေၶိုၼ်းသိုပ်ႇၵႂႃႇၵႃႈလႂ်ထႅင်ႈၶႃႈၵေႃႈၼႆ။ ၶဝ်ႈတၢင်းၵႂႃႇၶႃႈ တေၵႂႃႇလႄႇတၢင်းတိင်ႇႁႄႉသေ ၶမ်ႈထႅင်ႈတေၵႂႃႇၵုင်းထဵပ်ႈယဝ်ႉၼႆၶႃႈ။ ဢေႃႈ တေၶိုၼ်းပွၵ်ႈမိူဝ်းၶႃႈၼေႃႈ။ ဢေႃႈ ၶႃႈ ၶႃႈ ၵေႃႈၼႆ ႁဝ်းၶႃႈၵေႃႈ ၵိုတ်းဝႆႉၶႃႈၼႆၵွၼ်ႇ။